မႂ်ႇသုင်ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 21 လိူၼ်ထီႉ 4 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ယူႇရူဝ်ႇပႃႇ ၶွၼ်ႇၾႃႇရႅၼ်ႉလိၵ်ႉ ဢၼ်ပဵၼ်ၵွၵ်းသူးထီႉသၢမ်ၼၼ်ႉၼႆၶႃႈဢေႃႈ။ ဢၼ်လူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ၶၼ်ႉတွၼ်ႈပႅတ်ႇၸုမ်း ပွႆးၸႅၼ်ႇထီႉသွင်ၼႆၶႃႈၼေႃႈ။ မႃးတူၺ်းၵၼ်တီႈၵူႈထီႉၼိုင်ႈတင်းၼႆၶႃႈၼေႃႈ။ ၵူႈပိၵ်ႉမႅတ်ႉ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ဝႅတ်ႉႁႅမ်းၵေႃႈ ဢဝ်ပေႉၵဵင်းၵႂႃႇ 4-1၊ ၼိတ်ႉၼၼ်ႉၵေႃႈ သုမ်းပၼ်ပႄႇသႄႇၵႂႃႇ 1-2၊ ဢေႇသႅတ်ႉထၢၵ်ႈမႃႉၵေႃႈ ဢဝ်ပေႉဢၼ်တလဵတ်ႉၵႂႃႇ 2-0၊ ၾီႇဢူဝ်ႇရႅၼ်ႇတီႇၼႃႇၼၼ်ႉၵေႃႈ သုမ်းပၼ်လိၵ်ႉပွတ်ႉသၼၢၼ်ႇၼၼ်ႉၵႂႃႇ 2-3 ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈပွႆးၸႅၼ်ႇထီႉၼိုင်ႈၼၼ်ႉ ၾီႇဢူဝ်ႇရႅၼ်ႇတီႇၼႃႇ လႆႈဢဝ်ပေႉဝႆႉယူႇ 4-1 လႄႈ ႁူမ်ႈၵူႈၵၼ်တင်းသွင်ပွႆးၵေႃႈ ပဵၼ်ၾီႇဢူဝ်ႇရႅၼ်ႇတီႇၼႃႇ ဢဝ်ပေႉၵႂႃႇ 6-4 ၼႆၶႃႈၼေႃႈ။ လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႉတွၼ်ႈသီႇၸုမ်း။ ၼႂ်းၶၼ်ႉတွၼ်ႈသီႇမီႇၾၢႆႇၼႄႇၼႆႉၵေႃႈ လႆႈၶဝ်ႈမႃးၶူပ်းၵၼ်ၵူႈၸုမ်းယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၾီႇဢူဝ်ႇရႅၼ်ႇတီႇၼႃႇၵေႃႈ တေၶဝ်ႈမႃးၺႃးၵၼ်တင်းပႄႇသႄႇ၊ ဝႅတ်ႉႁႅမ်းယူႇၼၢႆႉတႅတ်ႉၵေႃႈ တေၶဝ်ႈမႃးၺႃးၵၼ်တင်း ဢေႇသႅတ်ႉထၢၵ်ႈမႃႉ ၼႆၶႃႈၼေႃႈ။ မႃးတူၺ်းၵၼ်တီႈၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢႃႇထိူဝ်ႇ ၶႃႇပၢဝ်ႇ ၼႂ်းၶွင် ၾီႇဢူဝ်ႇရႅၼ်ႇတီႇၼႃႇ ၼႆၶႃႈၼေႃႈ၊ သၢင်ႈၵႂႃႇယဝ်ႉ ႁူၵ်းၵူဝ်း။ ၼႂ်းၶၼ်ႉတွၼ်ႈသီႇၸုမ်း ပွႆးၸႅၼ်ႇထီႉၼိုင်ႈၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 12 လိူၼ်ထီႉ 5 ပီ 2023 ၼႆၶႃႈၼေႃႈ။ ပွႆးၸႅၼ်ႇထီႉသွင်ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ဝၼ်းထီႉ 19 လိူၼ်ထီႉ 5 ပီ 2023 မိူၼ်ၵၼ် တင်းယူႇရူဝ်ႇပႃႇလိၵ်ႉ ၼႆၶႃႈဢေႃႈ။ မႃးၶၢတ်ႈလၢမ်းၵၼ်လဵၼ်ႈလဵၼ်ႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ဝူၼ်ႉဝႃႈ ၸုမ်းလႂ်တေလႆႈၵွၵ်းသူးၵႂႃႇၼႆၵေႃႈ ၶဝ်ႈမႃးၶွမ်းမႅၼ်ႉလႄႈ မွၵ်ႇၵၼ်လႆႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။